မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႄႇဢဝ်ၼႂ်းႁူဝ်လိူၼ်ဢေႇပရႄႇ တေႃႇထိုင်ၵၢင်လိူၼ်ဢေႇပရႄႇၼႆႉ ယူႇတီႈလူင်ပွင်ၸိုင်ႈမိူင်းႁူမ်ႈတုမ်မၢၼ်ႈ တင်း ၾၢႆႇႁူမ်ႇလူမ်ႈၸိုင်ႈမိူင်း ပိုၼ်ၽၢဝ်ႇတႃႇႁႄႉၵင်ႈတၢင်းပဵၼ်ၶူဝ်ႊဝိတ်ႉ 19 ပဵၼ်ၶၢဝ်းတၢင်းလမ်ႇလွင်ႈ။ ယွၼ်ႉၼၼ် တၢင်းၶဝ်ႈဝဵင်းလူင်ၼႂ်းမိူင်းတႆးလၢႆတီႈၵေႃႈ လႆႈတင်ႈလၢၼ်ႇၵူတ်ႇထတ်းပၢႆးယူႇလီ ၵူၼ်းၶဝ်ႈၵူၼ်းဢွၵ်ႇ။ ကျမတို့ ဒီ တောင်လေးလုံး လၢၼ်ႇတီႈတွင်ႇလႄးလူင်းၼႆႉ တေလႆႈၽၢၼ်ႇတွၼ်ႈတႃႇတေၶဝ်ႈဝဵင်းတူၼ်ႈတီးၶႃႈဢေႃႈ။ ယွၼ်ႉၼၼ် ပိူဝ်ႈတႃႇၵူၼ်းမိူင်းၶဝ်တေလႆႈလွတ်ႈၵၢင်းတၢင်းပဵၼ်ၶူဝ်ႊဝိတ်ႉ 19 ၼႆႉၼႆသေ ႁဝ်းၶႃႈလႆႈမႃးတင်ႈလၢၼ်ႇဝႆႉတီႈၼႆႈၶႃႈဢေႃႈ။ ပြီးတော့မှ ဆောင်ရွက်ရတာ ဖြစ်တယ်။ ၵူၼ်းဢၼ်မႃးၸွႆႈထႅမ်တီႈလၢၼ်ႇတွင်ႇလႄးလူင်းတႄႉ မီးၸုမ်းၶႂၢႆႇၶႃပေလႅင် ၸႅတ်ႉၶျေႇၼီႇ ၾၢႆႇဢုပ်ႉပိူင်ႇၼႂ်းၸႄႈတွၼ်ႈ လိူဝ်ၼၼ်ႉၵေႃႈ ပဵၼ်ၸုမ်း LGBT ဢၼ်ၸွႆႈထႅမ်တူင်ႇဝူင်းၵူၼ်းၸိူဝ်းၼႆႉ။ ကျွန်တော်တို့က ဒီမှာ ကျွန်တော်တို့က ဢေႃႈၶႃႈ ဢၼ်ႁဝ်းလႆႈဢဝ်ပုၼ်ႈၽွၼ်းဝႆႉတီႈၼႆႈၼႆႉ 24 ၸူဝ်ႈမူင်းၶႃႈဢေႃႈ။ ယဝ်ႉႁဝ်းမီးၵူၼ်းဢၼ်ၽွမ်ႉဝႆႉတႃႇသေႇၶႃႈ။ သင်ဝႃႈတီႈလႂ်လူဝ်ႇၵူၼ်းၸွႆႈထႅမ်ၵေႃႈ ႁဝ်းၶႃႈၵႂႃႇၸွႆႈထႅမ်ပၼ်လႆႈၵူႈၶၢဝ်းၶႃႈဢေႃႈ။ ကျွန်တော်တို့ ဒီမှာဆိုရင် အပူချိန်တိုင်းရမယ့်နေရာဆိုလည်း ဢၼ်လႆႈမႃးၸွႆႈတီႈၼႆႈၼႆႉ ပေႃးတီႈလူဝ်ႇၵူတ်ႇထတ်းလူမ်းၼႃႇၵေႃႈ ၵူတ်ႇထတ်းပၼ်သေ ပေႃးတီႈလႂ်လူဝ်ႇၵဵပ်းသဵၼ်ႈမၢႆၵေႃႈ မၢႆတွင်းၸွႆႈပၼ်ၶႃႈဢေႃႈ။ သင်ဝႃႈလူဝ်ႇသိတ်ႇၼမ်ႉယႃ ၸွမ်းလူတ်ႉၸွမ်းၵႃးၸိူဝ်းၼႆႉၵေႃႈ ႁဝ်းၶႃႈသိတ်ႇၸွႆႈယူႇၶႃႈ။ မိူဝ်ႈလဵဝ်တႄႉ ၵူၼ်းၼမ်လႄႈ ၶႃႈလႆႈမႃးၵဵပ်းသၢႆမၢႆလူတ်ႉၵႃးလႄႈ လူတ်ႉၶိူင်ႈၸိူဝ်းၼႆႉၶႃႈဢေႃႈ။ လူများနေချိန် ကျွန်တော် ကားစာရင်း ဆိုင်ကယ်စာရင်းတွေ မှတ်ပေးတယ်။ ၽူႈမႃးၸွႆႈထႅမ်ၶဝ် လၢတ်ႈတီႈႁဝ်းၶႃႈဝႃႈ ၵူၼ်းဢွၵ်ႇတၢင်းဢၼ်ၸႂ်ႉသဵၼ်ႈတၢင်းၼႆႉ မၢင်ၵေႃႉဢမ်ႇလၢတ်ႈၸိုဝ်ႈဝႃႈ တေၵႂႃႇတၢင်းလႂ်တႄႉတႄႉ လုၵ်ႉတီႈလႂ်မႃးၸိူဝ်းၼႆႉ။ ယွၼ်ႉၼၼ် မီးလွင်ႈယၢပ်ႇၽိုတ်ႇဢမ်ႇၵႃး ပၢႆပၼ်တၢင်းမႆႈ ၸဝ်ႈၼႃႈတီႈၶဝ်လူးၵွၼ်ႇ။ ဒီမှာ လာလုပ်နေတဲ့ ပြဿနာ ဘာရှိလဲဆိုလို့ရှိရင် ကျွန်တော်တို့ကနေမှ မန္တလေး ရန်ကုန် ကျွန်တော်တို့က အခုက သတ်မှတ်လိုက်တာက ကျွန်တော်တို့က ကလောရဲ့ သင်ဝႃႈလုၵ်ႉၾၢႆႇတၢင်းပုၼ်ႉ ၵၢတ်ႇလေႃႉမႃးၼႆ ႁဝ်းၶႃႈတေသႂ်ႇၼႂ်းသဵၼ်ႈမၢႆၵုင်းထိင်းတူဝ်ၶႃႈဢေႃႈ။ မၢင်ၵေႃႉပေႃးလုၵ်ႉတီႈၵႆ မိူၼ်ၼင်ႇၸွမ်းဝဵင်းလိူဝ်ႇ ပျေႃႇပွႆႇ မဵၵ်ႉထီႇလႃႇမႃးၸိူဝ်းၼႆႉၼႆ မိူဝ်ႈလဵဝ်ၶဝ်တေဢမ်ႇၶီႇလူတ်ႉၵႃးမႃးယဝ်ႉၶႃႈ။ ၶဝ်တေၸၢင်ႈလူတ်ႉၶိူင်ႈမႃးၵူၺ်းၶႃႈဢေႃႈ။ ယဝ်ႉၶဝ်ဢမ်ႇလၢတ်ႈလွင်ႈတႄႉ ဢွၼ်ၵၼ်လႅၼ်ဝႃႈ လုၵ်ႉဢွင်ႇပၢၼ်းမႃး လုၵ်ႉၵၢတ်ႇလေႃႉမႃး လုၵ်ႉႁၢႆးႁူဝ်းမႃးၸိူဝ်းၼႆႉၼႆၶႃႈ။ ပေႃးတူၺ်းၶဝ် မၢင်ၵေႃႉသမ်ႉပႃးၵိၼ်ၽႃႉၸိူဝ်းၼႆႉၵေႃႈမီးၶႃႈဢေႃႈ။ ပေႃးၼႆ ႁဝ်းၶႃႈၵေႃႈလႆႈလၢတ်ႈဝႃႈ ပေႃးဢမ်ႇလၢတ်ႈလွင်ႈတႄႉၼႆ တေထူဝ်းႁႃၸဝ်ႈၼႃႈတီႈၶဝ်မႃးထတ်းၼႆၶႃႈ။ သင်ဝႃႈဢမ်ႇၸႂ်ႈၼႆ တေဢဝ်တၢင်းၽိတ်းၵႂႃႇ တၢင်းမၢႆမီႈၸိူဝ်းၼႆႉ။ လူတ်ႉၵႃးမၢင်ၵေႃႉၵေႃႈ ဢမ်ႇၵူတ်ႇထတ်းသေ ႁေႃႈလႅၼ်ႈပႅတ်ႈၸိူဝ်းၼႆႉၵေႃႈမီးၶႃႈဢေႃႈ။ ကျွန်တော်တို့ ဒါမျိုးတွေ လုပ်ခဲ့ရတယ်ပေါ့။ အခက်အခဲတွေ ရှိတယ်ပေါ့နော်။ အတိုက်အခံတွေပေါ့။ တချို့တွေကျတော့လည်း ဘာတွေတုံးဆို ကောင်းကောင်း တိုင်းမခံချင်ဘူး။ တချို့ကားတွေဆိုရင် လစ်ပြေးသွားတယ်ပေါ့နော်။ ၵူၺ်းၵႃႈ ၵမ်ႈၽွင်ႈတႄႉ ႁၼ်လီဝႃႈ ယွၼ်ႉမၼ်းပဵၼ်တႃႇလွတ်ႈၽေးလႄႈ ထုၵ်ႇလီႁဵတ်းၸွမ်းပၵ်းပိူင်ယူႇၼႆၶႃႈ။ ကောင်းတာပေါ့ ဒါကတော့ စစ်ရမှာ။ လီၶႃႈဢေႃႈ လွင်ႈၵူတ်ႇထတ်းၼႆႉ ထုၵ်ႇလီထတ်းပၼ်ယူႇၶႃႈ။ မိူဝ်ႈၶၢဝ်းယၢမ်းၸိူင်ႉၼႆ ၼႆႉၵေႃႈ တွၼ်ႈတႃႇတၢင်းပဵၼ် တေဢမ်ႇၽႄႈၵႂႃႇၼမ် ႁဵတ်းပၼ်ၸိူင်ႉၼႆၵေႃႈ လီယူႇၶႃႈဢေႃႈ။ ၵူၼ်းမိူင်းၵေႃႈ ထုၵ်ႇလီပၼ်ၵူတ်ႇထတ်းယူႇၶႃႈ။ သင်ဝႃႈဢမ်ႇယူႇလီၵေႃႈ တေလႆႈႁူႉၵမ်းလဵဝ်ၼၼ်ႉၶႃႈဢေႃႈ။ အဲ့လို ဖျားနေလို့ရှိရင် တန်းသိရတာပါ အဲ့ကျတော့လည်း။